သေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ဢူင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ဢူင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ဢူင်ႇတြႃးၶႅၼ်ႇၸဝ်ႈမျၢတ်ႈႁူၵ်းပႃး ဢူင်ႇဢရိယႃႇ သမုတ်ႉတိသင်ႇၶႃႇ ၶႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ဢူင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ဢူင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတႃႇၼႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တၢင်းတိူဝ်း ၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း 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 ၸိုၼ်ႈၵတ်းယဵၼ်။ ဝူၼ်ႉၼမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃႈၼႃႈပႃႈလင် ႁဵတ်းသင်ဢမ်ႇသုမ်ႇပိုၼ်ႉ ဝူၼ်ႉၵႂႃႇပႃႈၼႃႈ ၽၵ်းႁႃမေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁုင်ပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁုင်ပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ တၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ဢွၼ်တၢင်းသုတ်း ႁဝ်းၶႃႈၵေႃႈလႆႈထွမ်ႇယိၼ်း တႃႇဝုၼ်ႇပုၼ်ႈၽွၼ်း မဵတ်ႉတႃႇမင်ႇၵလႃႇ ဝေႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၵူႈၸဝ်ႈၵူႈပႃးသေလႄႈ ၶႅၼ်းတေႃႈ ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ လွင်ႈသဵတ်ႈၸႃႇတြႃး ၵဵဝ်ႇၸႃႇထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ ႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်သႂ် ၶမ်ႈၼႂ် ႁႂ်ႈလႆႈမူၼ်ႈပျေႃႇ သႃႇယႃႇသိူဝ်းၸႂ် ၸၢမ်ႇပီႇၸေး ငိုၼ်းၶမ်း ၼမ်လိူင်ႇတွၼ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ ၶႅၼ်းတေႃႈႁဝ်းၶႃႈ ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇၵၼ် ႁပ်ႉၶၢမ်ႇတုင်းသုင်သွင် ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062။ 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူၺ်းၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇလႄႈ ပူႇသိၼ်ၼၢႆး သိၼ်ၼုမ်ႇ ႁၢႆၸၢႆးယိင်းႁဝ်းၶႃႈ ဝၼ်းသိၼ်ဝၼ်းၽြႃး ၸိူင်ႉၼင်ႇၼႆ ၵဵဝ်ႇၸႃး ပွင်ၵၢၼ်လီ ၵွင်းမူးၵုသူဝ်ႇ ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ တၢင်းၽႃႇဝၼႃႇလီ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ဢိတံ တႃႇၼကမ်ႇမံ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဢိတံ သီႇလကမ်ႇမံ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဢိတံ ၽႃႇဝၼႃႇကမ်ႇမံ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ ၵုသူဝ်ႇလႄႈ ဢၵုသူဝ်ႇ ပၢၼ်ပဵၼ်ၵူၼ်း ႁဵတ်းႁၢင်ႈသၢင်ႈပွင်လႆႈ တေလိူၵ်ႈပႆသဵၼ်ႈတၢင်းလႂ် ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ၵုသူဝ်ႇ ဝႃႇသၼႃႇ ပႃႇရမီႇ ႁိူဝ်ႈႁိူင်းပိူင်းသႂ် ၶမ်းၼႂ်တၢင်းယၢပ်ႇၵိၼ်းၵေႃႈ တေလႆႈယူႇယၢၼ်ၵႆ။ ၽူႈလႂ် ၸဝ်ႈလႂ် ၵေႃႉလႂ် ၵူၼ်းလႂ် ဢမ်ႇလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ၽွၼ်းလီသေလႄႈ လႆႈယူႇၼႂ်းၵႄႈၵၢင် တၢင်းမိူၵ်ႈတၢင်းလိူင်ႇ ယူႇၵူႈမိူဝ်ႈၵူႈၶိင်ႇၵူႈယၢမ်း ၵေႃႈပွင်ႇဝႃႈ တၢင်းပဵၼ်ယူႇပၢၼ်ပဵၼ်ၵူၼ်းၵေႃႈ တေလႆႈတုၵ်ႉၶယၢပ်ႇၵိၼ်းသေ ပိူၼ်ႈၼႂ်းမိူင်းၶူင်းၵၢင်ၼႆႉ ပဵၼ်ၼင်ႇၼႆၶႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပူႇသိၼ်ၼၢႆး သိၼ်သြႃႇသမႃး ယူႇၼိူဝ်ၵၢၼ်ၼိူဝ်ၵျွင်းမဵတ်ႉတႃႇ ဢမိင်ႉၶျႃႉ ၶျႃႉပၼ်ပိၺ်ႇၸႃႇသီႇလႁႃႈပႃး ၶျႃႉပၼ်ဢုပေႃးသထႃႇသီႇလပႅတ်ႇပႃးလႄႈ လႆႈထၢပ်ႇထႅင်ႈသိၼ်ပၼ် ပူႇသိၼ်ၼၢႆး သိၼ်ဢုပေႃးသထႃႇသီႇလပႅတ်ႇပႃး ထၢပ်ႇထႅင်ႈပၼ်သိၼ်ၸဝ်ႈသၢင်ႇ ၸဝ်ႈသၢင်ႇၼိူဝ်ၵၢၼ်ၼိူဝ်ၵျွင်း ထၢပ်ႇထႅင်ႈ သိၼ် 10 ပၼ်ၸဝ်ႈသၢင်ႇၸဝ်ႈၸၢင်းပႃး။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ တၢင်းလီ ၵွင်းမူးၵုသူဝ်ႇ ႁၢင်ႈႁႅၼ်း ၶဝ်ႈသွမ်းၽၵ်းၸွမ်း ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တႃႇတီႈတေၵႂႃႇၵၢပ်ႈ ပူႇသိၼ်ၼၢႆးသိၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပိူၼ်ႈႁွင်ႉဝႃႈပဵၼ်ၵၢၼ်ၸႃႇၵ တေႃႇပူႇသိၼ်ၼၢႆးသိၼ် ၽူႈၵျၢင်ႉလီၵမ်လီ ၸိူဝ်ႉၸၢတ်ႈပိူၼ်ႈပွင်ႇၸႂ် ပိူၼ်ႈၵေႃႈလႆႈႁဵတ်းၵူႈပီပီၶႃႈ။ ၽွၼ်းလီလႆႈသၢင်ႈဝႆႉ တႃႇၼပႃႇရမီႇ ပွင်ႇဝႃႈတၢင်းမၢၵ်ႈမီး လႆႈၶိုၼ်ႈၵၢၼ်ၶိုၼ်ႈၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈလွင်ႈသွမ်း လႆႈၸႃႇၵၸႅၵ်ႇမႅင်ႇၽႄ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပိတ်ႉၸေးငိုၼ်းၶမ်းၵေႃႈယဝ်ႉ လႆႈႁဵတ်းပွႆးၸႃႇၵၵေႃႈယဝ်ႉ ယူႇၼႂ်းတႃႇၼပႃႇရမီႇ ပွင်ႇဝႃႈတၢင်းမၢၵ်ႈမီး တေမၢၵ်ႈမီးတၢင်းယူႇလီၼႄႇ မၢၵ်ႈမီးတၢင်းႁၢင်ႈလီလႅပ်ႈလဝ်းၼႄႇ မၢၵ်ႈမီးၶွင်ၵူၼ်းႁဝ်း မီးငိုၼ်းၶမ်းပိတ်ႉၸေးၼမ်လိူင်ႇတွၼ်းၼႄႇ တီႈလိၼ်တီႈႁိူၼ်း တီႈယူႇတီႈၵိၼ်တီႈသဝ်း တႃႇၼပႃႇရမီႇ ယူႇၼႂ်းတၢင်းမၢၵ်ႈမီး ၸဵမ်မၼ်းပိတ်ႉၸေးငိုၼ်းၶမ်း တၢင်းၽွမ်ႉၽဵင်ႇ ၸေႇၸုင်ႇၶွင်ပၢၼ်ပဵၼ်ၵူၼ်း။ သီႇလပႃႇရမီႇႁဝ်း တေလႆႈယူႇယၢၼ်ၵႆ တီႈပဵၼ်ၽေးၶဵၼ်ဢၼ်ႇတရႄႇ ဢမ်ႇဝႃႈႁဝ်းၶႃႈ ၵျၢင်ႉၵမ်ၼပ်ႉယမ် ဢမ်ႇလႆႈၽိတ်းပိူင်ႈ ဢမ်ႇလႆႈႁိူင်းၵိူင်း ၼႂ်းယူႇပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတႃႇ သုရႃႇမေႇရယ သိၼ်ႁႃႈသဵၼ်ႈ ပဵၼ်သိၼ်လီသိၼ်ၵျႃႉ ႁဝ်းၶႃႈၸွႆႈၵၼ်ၼပ်ႉယမ်သေလႄႈ ငိူင်ႉဝႄႈ ယႃႇပေလႆႈပိူင်ႈ ယႃႇပေလႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်းၵၼ် ၵေႃႈပွင်ႇဝႃႈ သီႇလပႃႇရမီႇ တၢင်းၵဵဝ်ႇၸႃးႁဝ်းၶႃႈ တဵမ်ထူၼ်ႈၸေႇၸုင်ႇလႆႈ၊ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃဝုၼ်ႇပုၼ်ႈၽွၼ်းႁဝ်း တေယူႇၵႂႃႇၵိၼ်ၵႂႃႇႁဵတ်းၵႂႃႇ ၼင်ႇႁိုဝ်ႁဝ်းၶႃႈတေလႆႈမီးသိၼ်၊ ၼင်ႇႁိုဝ်ႁဝ်းၶႃႈတေလႆႈမီးသမႃႇထိ၊ ၼင်ႇႁိုဝ်ႁဝ်းၶႃႈတေလႆႈမီးပိင်ႇၺႃႇ တႃယူႇၵႂႃႇၵိၼ်ၵႂႃႇ တေႁဵတ်းႁၢင်ႈသၢင်ႈပွင် ႁဵတ်းႁႅၵ်ႈလူင်းဢလၢင်း ပွင်လေႃးၽႂ်ၵေႃႈယဝ်ႉ ဝူၼ်ႉဢွၼ်တၢင်းယဝ်ႉ ၸွင်ႇၵွႆႈႁဵတ်း။ ၵွပ်ႈပိူဝ်ႈဝႃႈ ၽႃႇဝၼႃႇပႃႇရမီႇ တီႈၽဵဝ်ႈသၢင်ႈပႃႇရမီႇဝႆႉ ဝူၼ်ႉယဝ်ႉၸွင်ႇၵွႆႈႁဵတ်း ဝူၼ်ႉယဝ်ႉၸွင်ႇၵွႆႈလၢတ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ၽႃႇဝၼႃႇပႃႇရမီႇ ယူႇၼႂ်းမၢၵ်ႇႁူဝ်ၸႂ်ႁဝ်းယူႇတႃႇသေႇ။ ဢၼုမေႃးတၼႃႇ သႃႇထုၸွမ်းၸိူဝ်ႉၸၢတ်ႈ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ၵၼ် လႆႈၵိၼ်တၢတ်ႈတၢတ်ႈလုတ်ႉၵၼ် ၸႃႉၸိူဝ်းၼႆႉ ၵိၼ်မၢၵ်ႇမႆႉ ၵိၼ်ၽၵ်းယိူဝ်ႈၼၢင်းၶဵဝ် ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီ တေႃႇတၢင်းယူႇလီ ၽူႈၵျၢင်ႉလႆႈၵမ်လႆႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်းၵုင်ႇၵူၼ်းမုၼ်ငဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၸွမ်းၵၼ် ဝၼ်းသိၼ်ဝၼ်းၽြႃး ၸိူင်ႉၼင်ႇၼႆ ၵေႃႈလႆႈႁၢင်ႈႁႅၼ်း ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၽိတ်ႈပၢင်းဢဝ် ၶေႃႈသဵတ်ႈၸႃႇတြႃး ၵဵဝ်ႇၸႃးဝႆႈၽြႃး ႁပ်ႉၶၢမ်ႇတုင်းသုင်သွင်ႇ ပိၺ်ႇၸသီႇလႁႃႈပႃးၸွမ်းၵၼ် ၵူႈဝၼ်းသိၼ်ဝၼ်းၽြႃး သႃႇထု ဢၼုမေႃးတၼႃႇၶႃႈ။ ၸူမ်းသိူဝ်းၸွမ်းလႄႈ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇႁၢင်ႈၶၢဝ် မႃးၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းလိုၼ်းသုတ်း ပဵၼ်ဝၼ်းသုတ်းသဵင်ႈ လိူၼ် 8 ႁူၺ်ႇတီႈ 2 တုတိယ ပီႈၼွင်ႉႁဝ်းၶႃႈ။ ပီၼႆႉပဵၼ်တုတိယဝႃႇ ၶဝ်ဝႃႈ လိူၼ် 8 ႁူၺ်ႇတီႈ 2 ဢမ်ႇၼၼ် မွင်ပွတ်းတၢင်းမိူင်းတႆးႁဝ်း ပိူၼ်ႈႁွင်ႉဝႃႈ ပဵၼ်ပီဝႃႇထၢပ်ႈ။ ပီဝႃႇထၢပ်ႈ ဢမ်ႇၸႂ်ႈၶဝ်ဝႃႇသွင်ႁူၺ်ႇ ဢမ်ႇၸႂ်ႈၶႃႈ။ ပီဝႃႇထၢပ်ႈၵေႃႈ ပွင်ႇဝႃႈ လိူၼ် 8 မီးသွင်ႁူၺ်ႇ၊ လိူၼ် 8 မူၼ်း မီးသွင်ႁူၺ်ႇ၊ လိူၼ် 8 လပ်း မီးသွင်ႁူၺ်ႇ။ မိူဝ်ႈၼႆႉပဵၼ်လိူၼ် 8 ႁူၺ်ႇတီႈ 2 လိူၼ် 8 တုတိယ လပ်းလွင်ႈ 15 ၶမ်ႈ လိူၼ် 8 လပ်းမိူဝ်ႈၼႆႉ။ ၸိူဝ်ႉၸႃႇႁဝ်းမီးတၢင်းသတ်ႉထႃး ၸေႇတၼႃႇၸိူမ်းၽိူၵ်ႇ ၵိၼ်ၶဝ်ႈသႂ် ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇႁၢင်ႈၶၢဝ် မႃးၵူဝ်းၵႂၢႆႇတႆႈ ဢလူဝ်းလူဝ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇ ၸိူဝ်ႉၸႃႇပဵၼ်ပီမႃႉၶမ်း ဝၼ်းမႃႉၶမ်း ၼမ်ႉၵၢမ်ႇၵဵဝ်ႇၸတႃႇ ဝူတ်ႈၶၢမ်ႇဢူၼ်ႈပိူဝ်ႉ ယႃႇပေလႆႈၵၢတ်ႇလႆႈၵျႃႉလႃးလႃး။ ပီႈၼွင်ႉႁဝ်းၶႃႈ မိူၼ်ၼင်ႇ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁႂ်ႈၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈတိုၵ်ႉလႆႈ 24 25 ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇ ဝူတ်ႈၶၢမ်ႇဢူၼ်ႈပိူဝ်ႉ ယူႇဢမ်ႇလီ ၵိၼ်ဢမ်ႇဝၢၼ် သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ တုၵ်ႉၶတူဝ်ယူႇတႃႇသေႇ၊ တုၵ်ႉၶတၢင်းၼွၵ်ႈမဝ်ႇၵႃး၊ တုၵ်ႉၶပႃးၼႂ်းမွၵ်ႇႁူဝ်ၸႂ်ထႅင်ႈ။ တၢင်းတုၵ်ႉၶယၢပ်ႇၵိၼ်း ပေႃးဢမ်ႇႁိူတ်ႇပေႃးဢမ်ႇႁႅင်ႈ၊ ၽႂ်လႂ်ၵေႃႈ ပေႃးဢမ်ႇမႃးထႅင်ႈပၼ်တၢင်းမၢၵ်ႈမီး၊ ႁဵတ်းထူၼ်ႈႁႃထူၼ်ႈ ႁွမ်သိမ်းပိတ်ႉၸေးငိုၼ်းၶမ်းၵေႃႈဢမ်ႇလႆႈ၊ 10 ပီၵေႃႈယဝ်ႉ 20 ပီၵေႃႈယႃႇ 30 ပီၵေႃႈၵျႃႉ 40 ပီသမ်ႉ ၶႅၼ်းၼႃႇၵႂၢမ်း မီးႁေလမ်းၶမ်း မီးႁေၵျၢပ်ႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း ထိုင်လႆႈၼပ်ႉယမ်လိူၼ်မႂ်ႇ တေလႆႈမီးလိူၼ်မူၼ်း၊ ထိုင်လႆႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးထိုင်လိူၼ်လပ်းမႃး ၸိူဝ်းၸႃႉပဵၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇၵဝ်ႇၼႄႇ ပဵၼ်ဝူတ်ႈၵၢမ်ႇၵဝ်ႇၼႄႇ ႁဝ်းလႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်ႇၼႄႇ ထိုင်ၽွင်းယၢမ်းၼမ်ႉၵၢမ်ႇႁဝ်း မၼ်းဢူၼ်ႈမၼ်းပိူဝ်ႉၼႄႇ ပိူၼ်ႈႁႂ်ႈလွႆးပႅတ်ႈသုၵ်ႈ ပႅတ်ႈထူၺ်ႈ ပႅတ်ႈထုတ်ႇ ပႅတ်ႈထွၼ် ပႅတ်ႈၼင်ႇႁိုဝ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ၼမ်ႉၵၢမ်ႇၵဵဝ်ႇၸတႃႇ တီႈမၼ်းဢူၼ်ႈမၼ်းပိူဝ်ႉ တေလႆႈလပ်းၵႂႃႇၸွမ်းသၢႆၾႆး ၸွမ်းသၢႆလိူၼ်သၢႆၾႆး တေလႆႈလႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းၶႃႈလႆႈဢၢပ်ႇၵၼ် ၼႂ်းဝၼ်းမိူဝ်ႈၼႆႉၼေႃႈ။ တွင်ႈတေဢဝ်ၸိၵ်းႁူဝ်လူင်းၶႃႈ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း လႆႈလီၼႃႇၶႃႈ။ မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ပီႈၼွင်ႉႁဝ်းၶႃႈၼေႃႈ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ၼႂ်းဝၼ်းမိူဝ်ႈၼႆႉ မၢၵ်ႇၶွၼ်ႇတီႈဢၢပ်ႇၼၼ်ႉ တေလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လႆႈၵဵပ်းဢဝ်ၺႃးၼႂ်းလိူၼ်သီႇမူၼ်း ဢဝ်မႃးတၢၵ်ႇႁႅင်ႈယဝ်ႉ ဢဝ်ၶဝ်ႈသိမ်ႇဝႃႈသၢမ်လိူၼ် ၸုၵ်းမုၼ်းပဝ်ႇၶႃႇထႃႇသွင်ႇၸႂ်ယဝ်ႉ ၸင်ႇၵွႆႈၽိတ်ႈပၢင်းဢဝ်မႃး ႁႂ်ႈပီႈၼွင်ႉႁဝ်းၶႃႈ လႆႈဢဝ်မႃးၽဝ်ၾႆးၸေႈၼမ်ႉ ယဝ်ႉၵေႃႈလႆႈၸုၵ်းမုၼ်းၶႃႇထႃႇပဝ်ႇလူင်းၵႂႃႇသေလႄႈ ၸင်ႇၵွႆႈဢၢပ်ႇၵၼ်။ ၸိူဝ်းၸႃႉပဵၼ်ၼႃႈၵေႃႈတေမဝ်မၢင်၊ ၸိူဝ်းၸႃႉမဝ်မၢင်ၵေႃႈတေၶျၢမ်းသႃႇ၊ ၸိူဝ်းၸႃႉၶျၢမ်းသႃႇတေယူႇလီမၢၵ်ႈမီးၵႂႃႇၼႃႈ၊ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇၵေႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ မိူၼ်ၼင်ႇမႄႈမၢၼ်ႈၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၵမ်းၵေႃႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈဝႃႈ လုၵ်ႈၼႂ်းတွင်ႉၵေႃႈ တေၵိူတ်ႇယၢပ်ႇၼႆ တေၵိူတ်ႇၸိူင်ႉၼင်ႇႁိုဝ်မႃး ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ဢၢပ်ႇၼႃႇၶႃႈ မၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်းၼႆႉ ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ၵေႃႉတီႈပဵၼ်မႄႈမၢၼ်ႈ ပိူၼ်ႈတေဢၢပ်ႇယဝ်ႉ ဢၢပ်ႇယဝ်ႉၵေႃႈ ပိူၼ်ႈၵိူတ်ႇလုၵ်ႈဢွၵ်ႇမႃးၵေႃႈ တေဢမ်ႇလႆႈၶၢၼ်ၸႂ်။ လုၵ်ႈလၢင်းတီႈၵိူတ်ႇဢွၵ်ႇတွင်ႉမႄႈမႃးၵေႃႈ တေလဵင်ႉငၢႆႈ ဝႃႈငၢႆႈထွမ်ႇၵႂၢမ်း ၼၼ်ႉၼႃႇ။ လိူၼ်လပ်းမႃး ပိူၼ်ႈထိုင်ႁႂ်ႈတႆႈပႅတ်ႈ ပၢႆပေႃးမႄႈမၢၼ်ႈၼႆႉ ပိူၼ်ႈဢမ်ႇႁႂ်ႈၵႂႃႇပွႆးမႃႇသႃႇပၢင်သွမ်းလူး တီႈၼၼ်ႈတီႈၼႆႈ ၵၢင်ၶမ်ႈၵၢင်ၶိုၼ်းဝႃႈ တေၵိၼ်တေလႃႇတေထႃး ပိူၼ်ႈဝႃႈ ပိူၼ်ႈလၢမ်းဝူဝ်းလၢမ်းၵႂၢႆး လၢမ်းမႃႉလၢမ်းသတ်းဝႆႉဝႃႈ ပိူၼ်ႈဢမ်ႇႁႂ်ႈၵႂႃႇၶၢမ်ႈၸိူၵ်ႈၼႃႇ တီႈပိူၼ်ႈလၢမ်းဝႆႉၼႃႇ ဢမ်ႇႁႂ်ႈၵႂႃႇၶၢမ်ႈၸိူၵ်ႈၶၢမ်ႈႁႅဝ်ႉ တီႈပဵၼ်သတ်း တီႈပိူၼ်ႈလဵင်ႉဝႆႉၼၼ်ႉ ပိူၼ်ႈဢမ်ႇႁႂ်ႈႁဵတ်း မႄႈမၢၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆ ပဵၼ်ၸၢမ်ႇထုင်းတၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈပႅတ်ႈမိူဝ်ႈၼႆႉ ဢဝ်လႅမ်ႈၸေႈလိူင် လႅမ်ႈမဵတ်ႉတႃႇပႃႇရမီႇ တီႈလႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ ဢဝ်ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး ယဝ်ႉၵေႃႈ ဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းယဝ်ႉ ဢဝ်လႅမ်ႈသထေးယူႇႁိူၼ်းၶမ်း တီႈလႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉၽၢႆႇၶႂႃမိုဝ်း မိူဝ်ႈႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး ပူႇၸေႃႇၵူဝ်းၵႂၢႆႇတႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ။ ပေႃးႁဝ်းတႆႈၼႂ်းႁိူၼ်းၼႃႈၶဵင်ႇၽြႃး ယႃႇပေတႆႈၼိူဝ်ၶဵင်ႇၽြႃး၊ ႁဝ်းယူႇယၢၼ်ၵႆၶဵင်ႇၽြႃးမႃးဢိတ်းၼိုင်ႈ မွၵ်ႈၵၢင်ႁိူၼ်းႁဝ်းၼႆႉ ယၢၼ်မႃးမွၵ်ႈဝႃးသွင်ဝႃးၼႆႉ ၸႃႉၸိူဝ်းၼႆႉ ဢဝ်ၶူင်ႇဢဝ်ၽိူၼ် ဢဝ်တင်ႈမႃးတမ်းဝႆႉသေလႄႈ ဢဝ်ပၢၼ်ႉလဵၵ်း သၢႆးယမ်ၼမ်ႉ သၢႆးႁူၺ်ႈ သၢႆးလွႆလႆႈ ဢဝ်ယမ်ၼမ်ႉယဝ်ႉ သႂ်ႇၼႂ်းပၢၼ်ႉလဵၵ်း ယဝ်ႉၵေႃႈ ၸွင်ႇၵွႆႈဢဝ်တဵၼ်းပၵ်းလူင်းၼႂ်းသၢႆး ဢဝ်တဵၼ်းပၵ်းယဝ်ႉ ဢဝ်မွၵ်ႇထႅင်ႈလူင်ယူဝ်းယူဝ်း ၸုပ်ႉၸုပ်ႉ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႈၽႅတ်ႈယွၼ်းၵၼ်ႇတေႃးတီႈတဵၼ်းသေလႄႈ ၸွင်ႇၵွႆႈဢဝ်ၾႆးၸပ်းတဵၼ်းတႂ်ႈ ၸပ်းလႅမ်ႈၽၢႆႇသၢႆႉမိုဝ်းႁဝ်း ယဝ်ႉၵေႃႈမႃးၸပ်းလႅမ်ႈၽၢႆႇၶႂႃမိုဝ်းႁဝ်း ၼၼ်ႉၼႃႇ တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ ဢဝ်တႂ်ႈလၢတ်ႈၸဝ်ႈတီႈဝႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈၵျူဝ်းၸႃးတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ဝၼ်းလိူၼ် 8 တုတိယလွင်ႈ 15 ၶမ်ႈ လိူၼ် 8 လပ်းၼႆလႄႈ တေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ႁဝ်းၽိတ်ႈမွၵ်ႇလၢတ်ႈၸဝ်ႈတီႈ တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ ဢဝ်ပၵ်းဝႆႉတီႈၸဝ်ႈတီႈပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈမႃးဝႆႈၽြႃး သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းႁိူၼ်းႁဝ်း။ ဢူဝ်ႈ ၼႂ်းႁိူၼ်းႁဝ်း မၼ်းၵိတ်ႇမၼ်းဢိပ်းပေႃးၸႂ်လႄႈ တေတႆႈတီႈၸဝ်ႈတီႈၵေႃႈလႆႈ ပီႈၼွင်ႉႁဝ်းၶႃႈ။ ၼႃႈၵွင်းမူးၼႃႈၽြႃးပဵၼ်ၸဝ်ႈ လႆႈတင်းသဵင်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈၵျွင်း ဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼၼ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေႉၸုင်ႇယဝ်ႉၶႃႈဢေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် တီႈၼႆႈတီႈလဵဝ်ၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉဢမ်ႇၸႂ်ႈၼေႃႈ။ တၢင်းဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝဵင်းလမ်းပုၼ်း မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢၼ် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵႂႃႇပုၵ်ႈၸေႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ ဢမ်ႇလႆႈႁူပ်ႉထူပ်းထိုၵ်းၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ဢၵူဝ်ပီႈၼွင်ႉႁဝ်းၶႃႈ ပွင်ႇလႅင်းတီႈမၢႆၽူင်းၶၢဝ် ပေႃးၸေးလေးပၢၼ်ၵဝ်ႇၵေႃႈလႆႈ မွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇဝႃႈ ႁဝ်းၶႃႈၶႂ်ႈပုၵ်ႈၸေႃႇ ၶႂ်ႈၵူဝ်းၵွႆႇ ဢၼ်လႂ် ၶွင်သုင်ၶွင်သွင် ၶွင်ၶူးဝႃးၸဝ်ႈႁဝ်းၶႃႈတႄႉတႄႉ။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်း ဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တၢင်းမႄႈလိမ်း မႄႈတႅင်ႇ မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ႇ ၵဵင်းလၢဝ် ၸႃႉၸိူဝ်းၼႆႉၶႃႈ ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်ၶူးဝႃးဢႃႇၸရိယႃႇၸဝ်ႈႁဝ်းၶႃႈ ၶွင်ၶၢဝ် ပေႃးၸေးလေးပၢၼ်ၵဝ်ႇ ၶွင်တႄႉတႄႉ လႆႈတီႈဝၢၼ်ႈၵျေႃႇလီႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄတီႈၵျေႃႇလီႇ တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉၵႂႃႇဢိတ်းလဵဝ် တေမီးသဝ်ႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ တီႈၼၼ်ႈၼႃႇ ပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလီႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃးပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈၶႃႈ။ ပေႃးယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆးၶႃႈၼေႃႈ။ ၵႂႃႇတီႈမိူင်းငၢႆး ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး လုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးၵႂႃႇ သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်းၼႃႇ သႅင်ႇသိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း သႅင်ႇပိူၼ်ႈၸိုဝ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းငၢႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵွႆႇတႆႈပႅတ်ႈ မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်တႆႈပႅတ်ႈၵၼ်ယဝ်ႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်တႆႈပႅတ်ႈၵေႃႈ ၸုမ်ႇၸုမ်ႇယဝ်ႉ။ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၶိုၼ်းၼႂ်းလိူၼ် 9 မႂ်ႇ တေဢဝ်မိူဝ်ႈၽုၵ်ႈၵႂႃႇၵေႃႈ တေပဵၼ်လိူၼ် 9 မႂ်ႇ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 9 တေပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႉသပတေးလႄႈၸၼီႇ ၸၼီႇလႄႈၵျႃႉတေး ၽတ်းလႄႈသဝ် သဝ်လႄႈၽတ်း လိူၼ် 9 မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၵေႃႈ ပဵၼ်ၵျႃႉသပတေးလႄႈၸၼီႇ ၸၼီႇလႄႈၵျႃႉတေး ၽတ်းလႄႈသဝ် သဝ်လႄႈၽတ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈ ဢမ်ႇပႆႇလီတေတႆႈဢဝ်ၶိုၼ်း။ ပေႃးတေတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇၼႂ်းလႅမ်ႈတဵၼ်း တႄႇဢဝ်ပၢႆတဵၼ်းၵႂႃႇ တၢင်းငဝ်ႈတဵၼ်း တင်းသွင်လႅမ်ႈ။ ၶိုၼ်းဢဝ်ၾႆးၸပ်းတဵၼ်းတႆႈလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 တေပဵၼ်လိူၼ် 9 မႂ်ႇ ၶိုၼ်ႈ 4 ၶမ်ႈ။ ပေႃးတေႁႂ်ႈပဵၼ်ဝၼ်းႁူဝ်ၶဝ်ႈ ၵေႃႈတေပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 21 လိူၼ် 9 မႂ်ႇ ၶိုၼ်ႈ 5 ၶမ်ႈ။ လႆႈ 2 ဝၼ်း တႃႇဝုၼ်ပုၼ်ႈၽွၼ်း တေတႆႈဢဝ်ၶိုၼ်း။ ဝၼ်းတႆႈဢဝ်ၶိုၼ်း ဢဝ်တဵၼ်းထႅင်ႈၸုမ်ႈမႂ်ႇ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈဢဝ်ၶိုၼ်း ၵူၺ်းၼႃႇ မိူဝ်ႈၼႆႉ တႆႈပႅတ်ႈၼႆလႄႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ပူႇၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်းႁႅင်ၶႃႈ ၶိုင်ပွင်ပၼ်ၸေးၸုင်ယဝ်ႉၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈသႅင်ႇႁိူၼ်း ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၵေႃႈလႆႈ ပေႃးၵႂၢမ်းၺႃးၼေႃႈ။ ၸပ်းတၢင်းလူင် ဝဵင်းႁႅင် ၵဵင်းမႂ်ႇ ၸိုဝ်ႈဝႃႈ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ပူႇၸေႃႇလႆႈတီႈၼၼ်ႈၶႃႈ။ မူင်ႈပွၵ်ႉ သၼ်ယွမ် သၢမ်ပူ ၵႂႃႇတီႈသၼ်ယွမ်ၶႃႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၶႃႈ ၵႂႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း လိူၼ် 9 တေၵႂႃႇမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉတေပဵၼ်လိူၼ် 9 မူၼ်းၶႃႈ။ ပေႃးပဵၼ်လိူၼ် 9 ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၵေႃႈ ပိူၼ်ႈတေမီးပွႆးလူႇတူၼ်ႈပႅၵ်ႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပွႆးမႁႃႇတုၵ်ႉ မိူၼ်ၼင်ႇမွင်ၵၢၼ်ႇမွင်ၵျွင်း ပိူၼ်ႈပၢင်ၵုမ်ၵၼ်ယဝ်ႉ မိူဝ်ႈၼႆႉဝႃႈ ၵျွင်းၼၼ်ႉတေႁဵတ်းပွႆးမႁႃႇတုၵ်ႉၵၼ်တေႃႇတေႃႇၶႃႈ။ ၵျွင်းၼၼ်ႉတေႁဵတ်းပွႆးမႁႃႇတုၵ်ႉ ဝၼ်းၼၼ်ႉဢေႃႈ ဝၼ်းၼႆႉဢေႃႈ။ တၵႃႇထဝ်ႈဝၢၼ်ႈထဝ်ႈၼႃး ႁူမ်ႈလူၺ်ႈသြႃႇသမႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸိူဝ်းၸႃႉမီးၵၢၼ်ၵျွင်း ၵၢၼ်ၵျွင်းလႂ်မီးသင်ႇၶႃႇရႁၢၼ်းၼမ် တၵႃႇပိူၼ်ႈၵေႃႈတေမႃးၸူၵ်းဢဝ်ၸဝ်ႈသင်ႇၶႃႇရႁၢၼ်း ၽိတ်ႈပၢင်းမိူဝ်းလဵင်ႉၵၼ်တေႃႇတေႃႇၶႃႈ။ မိူဝ်းႁႂ်ႈသုင်းသွမ်း တီႈၵႃႈတီႈႁိူၼ်းတီႈယေးသေလႄႈ လႆႈႁေႃးတြႃး ၶျႃႉပိၺ်ႇၸႃႇသီႇလႁႃႈပႃး ပၼ်ၸဝ်ႈတၵႃႇ ပဵၼ်ၼင်ႇၼႆၶႃႈ။ ၸၢမ်ႇထုင်းမႁႃႇတုၵ်ႉၼေႃႈ။ ပေႃးပဵၼ်ၽၢႆႇတႆးႁဝ်းၶႃႈ ပိူၼ်ႈလႄႇၵၼ်ၵျၢင်ႉၵမ် ႁဵတ်းၸိူင်ႉၼင်ႇၼႆၶႃႈ။ တေလႆႈပၢင်းဢဝ်ၸဝ်ႈသၢင်ႇၸဝ်ႈၸၢင်ႇ သြႃႇသမႃး မိူဝ်းသုင်းသွမ်းတီႈႁိူၼ်းသေလႄႈ ႁေႃးတြႃးပၼ်ၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် တေလႆႈႁဵၼ်းၶဝ်ႈသွမ်းၽၵ်းသွမ်း တေလႆႈထွမ်ႇတြႃးသေလႄႈ ၶဝ်ႈသွမ်းၽၵ်းသွမ်း လူႇၵပ်းဢၢပ်ႈသွမ်းဝၼ်းပၼ် ပူႇပၼ်ၼၢႆး ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸိူဝ်းၸႃႉပိူၼ်ႈလႆႈလူႉႁၢႆတၢႆၵႂႃႇ ပႅတ်ႈဢွၼ်တၢင်းႁဝ်း ဢၼ်ၼႆႉၽၢႆႇတႆးၼေႃႈ။ ၵူၺ်းၼႃႇ ပေႃးပဵၼ်ၽၢႆႇပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ဢၼ်ၼႆႉသမ်ႉ ပိူၼ်ႈတေပၢင်းဢဝ်ၸဝ်ႈသင်ႇၶႃႇ ယူႇၼႂ်းဢိူင်ႇလဵဝ်ၵၼ်ၼႄႇ ၸႃႉၸိူဝ်းၼႆႉ တူင်ႇဝဵင်းၸႄႈဝဵင်းၸႄႈတွၼ်ႈလဵဝ်ၵၼ်ၼႄႇ တေၵႂႃႇမႃးႁႃၵၼ်ယူႇတႃႇသေႇ ႁူဝ်ၵျွင်းထိုင်ၵၼ် ႁူဝ်ဝၢၼ်ႈထိုင်ၵၼ် ပိူၼ်ႈၵေႃႈတေပၢင်းမႃးတီႈၵျွင်း တီႈပိူၼ်ႈမီးပွႆးမႁႃႇတုၵ်ႉသေလႄႈ ဢၼ်ၼႆႉသမ်ႉပိူၼ်ႈႁႂ်ႈ ဢဝ်တႅမ်ႈၼႃႇမၸိုဝ်ႈသဵင်သေလႄႈ ႁႂ်ႈၸဝ်ႈသင်ႇၶႃႇရႁၢၼ်း ၸူၵ်းဢဝ်သဵၼ်ႈသေလႄႈ ဢဝ်သဵၼ်ႈ ဢဝ်ၼႃႇမၸိုဝ်ႈသဵင်ၸဝ်ႈတႃႇၼ ၸွမ်းၵႂႃႇႁႃၶူဝ်းလူႇ ၼၼ်ႉပဵၼ်ၽၢႆႇပီႈၼွင်ႉၵူၼ်းယူၼ်း လႄႈ ပီႈၼွင်ႉၵူၼ်းမိူင်း။ ပေႃးပဵၼ်လိူၼ် 9 ၼၼ်ႉ ပိူၼ်ႈၵေႃႈမႁႃႇတုၵ်ႉၶွင်ပိူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်းၼႃႈၵေႃႈ တေလႆႈမႃးသပ်းလႅင်း ႁႂ်ႈမၼ်းတႅတ်ႈတေႃးၵႂႃႇၼႆထႅင်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃးၸၢၼ်း ပုင်ႇၼမ်ႉမႆႈ ဝဵင်းပႃႇပဝ်ႈၼေႃႈ တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈၼၼ်ႈၶႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ပၢႆပေႃးပဵၼ်လိူၼ်လပ်း ႁဝ်းၶႃႈလႆႈၵျူဝ်းၸႃး လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵွႆႇတႆႇ 800 ၵဵဝ်ႇဢၼ်ၵဵဝ်ႇပိူဝ်ႈလႄႈ လႆႈပွင်ၵၢၼ်လီၵွင်မူႇၵုသူဝ်ႇ မွင်ၵေႃႉၵေႃႈ ႁပ်ႉၶၢမ်ႇတုင်းသုင်းသွင်ႇ ဢုပႃႇသထႃႇသီႇလပႅတ်ႇပႃး ပဵၼ်ပူႇသိၼ်ၼၢႆးသိၼ် မွင်ၵေႃႉလႂ်ၵေႃႈ ႁပ်ႉၶၢမ်ႇတုင်းသုင်းသွင်ႇ ထပ်းထႅင်ႈပိၼ်ႇၸသီႇလႁႃႈပႃးၼႆလႄႈ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်ၸဵတ်ႉၸႅတ်ႈၸၢင်ႇ တၢင်းလႅင်းပၢင်ႇသဵတ်ႈၸႃႇတြႃး တေပေႃးမႃး ႁူပ်ႉထူပ်းထိုင်ၺႃး ၵႃႇယတူဝ်ၶိင်း တင်းယိင်းလႄႈၸၢႆး တေၸႅတ်ႈတေၸၢင်ႇ တေမူတ်းတေသႂ် ၶမ်ႈၼႂ် ၼင်ႇႁိုဝ်တေဢမ်ႇလႆႈမီးတုၵ်ႉၶယၢပ်ႇၵိၼ်း ဢၼ်ဝႃႈၼၼ်ႉ တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၵူၼ်းလႄႈၵူၼ်းၼင်ႇၵၼ် ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်။ မိူဝ်ႈၼႆႉ တေၽုၺ်ႇပၼ် ၼႂ်းပလိၵ်ႈ 11 သုင်ႇ ဢဝ်ၼိုင်ႈသုၵ်ႈ ၼႂ်းဝၼ်းမိူဝ်ႈၼႆႉ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈၼေႃႈ။ မဵတ်ႉတႃႇသုၵ်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သုၵ်ႈမၢႆသၢမ် ပိုၼ်းၵႅပ်ႈပလိၵ်ႈလူင် မဵတ်ႉတႃႇသုၵ်ႈလႄႈ ၼမ်ႉတွၼ်းၽွၼ်းၼႄမၼ်း။ ပလိၵ်ႈလူင် မဵတ်ႉတႃႇသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး တႃႇတေႁဵတ်းၵၢၼ်ၽႄႈတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်း တီႈၼႂ်းထိူၼ်ႇလူင် ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်း တႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄႈတိူၼ်းႁဵတ်းသၢင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇ ၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ် တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ် ဢမ်ႇမိူဝ်းတေဢဝ်ဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ် ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ် ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႄႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုၵ်ႈၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်းတီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်းမဵတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈ ၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉတႄႇၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်း ႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄႈတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်းတြႃးၵႂႃႇ ၽႂ်မၼ်းၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မဵတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မဵတ်ႉတႃႇၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi devānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmi mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Mettāsuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇၸွမ်းသေလႄႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ႁူမ်ၸူမ်းႁပ်ႉတွၼ်ႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ် ၸွႆႈၵၼ်ပိုၼ်ၽႄႈ တၢင်းႁၢင်ႈလီၶိူဝ်းတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵု မိူင်းလဵၼ်း ပီႈၼွင်ႉၵဵင်းတုင် ပီႈၼွင်ႉတၢင်းတႃႈၶီႈလဵၵ်း မိူဝ်ႈၼႆႉ တႆႈပႅတ်ႈယဝ်ႉၶႃႈ ပေႃႈၸေးလေး။ ယဝ်ႉၵေႃႈ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေတႆႈဢဝ်ၶိုၼ်းဢေႃႈ လႆႈၶႃႈၼေႃႈ။ ၵႂၢင်ႈယႂ်ႇတၢၼ်ႇလႂ် မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇ ၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႉသွင်ပုၼ်ႉၼေႃႈ။ ႁူၺ်ႈၶႆႉ သၼ်ၵွင် ပီႈၼွင်ႉတၢင်းမႄႈၸၼ်ၵေႃႈ ၵႂႃႇတီႈၼႃႈၵၢတ်ႇသၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် သဵၼ်ႈတၢင်းမႄႈၸၼ် ၵဵင်းသႅၼ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၵဵင်းသႅၼ် သၢမ်ၸဵင်ႇၶမ်းတႄႉ ၵႂႃႇၼႂ်းဝဵင်းၵဵင်းသႅၼ်ၶႃႈဢေႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇႁဝ်းၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးဢေႃႈ။ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢိူင်ႇဝဵင်းၶျႆး ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းႁိမ်းႁွမ်းဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈတၢႆးတႃႈလေႃႉ တီႈဝဵင်းၶျႆးၼေႃႈ။ ဝၢၼ်ႈတၢႆးတႃႈလေႃႉ ဝဵင်းၶျႆး ယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 ၼၼ်ႉ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝိလႆ တီႈပိူၼ်ႈၵႅတ်းၶူဝ်းလဵင်း တီႈပိူၼ်ႈယဵပ်ႉၶူဝ်းလဵင်းၼၼ်ႉၶႃႈ ယူႇၼႂ်းသွႆး 3 ၼၼ်ႉၶႃႈ။ ယၢင်ႈၶဝ်ႈၵႂႃႇမွၵ်ႈ 50 ယၢင်ႈၵေႃႈ တေလႆႈႁၼ်ႁိူၼ်းပိူၼ်ႈယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇတီႈၼၼ်ႈလႆႈ ပီႈၼွင်ႉတၢင်းၵဵင်းႁၢႆးၼေႃႈ တၢင်းဝဵင်းၶျႆးၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ဢၼ်ၼႆႉ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်း ပွၵ်ႈတေႃႇႁူး ဝၼ်းပုတ်ႉ တီႈ 16 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 တုတိယလွင်ႈ 15 ၶမ်ႈ ပဵၼ်လိူၼ် 8 လပ်း။ မိူဝ်ႈၼႆႉ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈၵၼ်မိူဝ်ႈၼႆႉၶႃႈ။ ယဝ်ႉၵေႃႈ ပၢႆပေႃး ၸိူဝ်ႉၸၢၵ်ႈၵႂႃႇၼွၼ်းၵၢၼ်ၼွၼ်းၵျွင်း ပဵၼ်ပူႇသိၼ်ၼၢႆးသိၼ် ဢလူဝ်းလူဝ်း ၸွမ်းၵၢၼ်ၸွမ်းၵျွင်း တဵမ်ၵၢၼ်တဵမ်ၵျွင်း ၸူမ်းသိူဝ်းၼႃႈ ပူႇသိၼ်ၼၢႆးသိၼ် ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူး ဢၼ်ဝႃႈၼၼ်ႉ ဢမ်ႇလီႁဵတ်းမင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပွၵ်ႈတေႃႇႁူး ပိူၼ်ႈလီႁႂ်ႈမီးမႃႇသႃႇ ပၢင်သွမ်းၽင်ၽီ ၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ။ လိူၼ် 8 မိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉၶႃႈ 8 တုတိယ။ လိူၼ် 8 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈ ဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ဝၼ်းဢင်းၵႃး ပေႃးပဵၼ်လိူၼ် 8 ပၢႆပေႃး ဝၼ်းမိူဝ်ႈၼႆႉ ပဵၼ်လိူၼ်လပ်းၼႆလႄႈ ဢမ်ႇလီႁဵတ်းၵူႈသမ်ႇၵူႈလွင်ႈ တႄႇၼႃႈႁိူၼ်းတႃယေးဝႃႈ သိုဝ်ႉပိတ်ႉၸေးၵႃႈၶၼ် တၢၼ်ႇၽူဝ်းယႂ်ႇလူင်ဝႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းထႅင်ႈ ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၼိူဝ်ဢေႃႈ။ ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီႁဵတ်းပွႆးယႂ်ႇပွႆးလူင်ၼႂ်းႁေႃၶမ်း ၶႂၼ်ၽႂ်ပၢႆႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီႁဵတ်းမႃႇသႃႇပၢင်သွမ်းၽင်ၽီၽဝ်ၽီ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ လိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ် သၢႆၶုၼ်ႁူဝ်ပႅတ်ႇ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈလႄႇၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ ၵွပ်ႈပိူဝ်ႈဝႃႈလႆႈ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်း ၵျုၵ်ႉပဝ်ႇၶႃႇထႃႇသၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ်ယဝ်ႉၼႆလႄႈ လႆႈဢဝ်မႃးဢၢပ်ႈပႅတ်ႈ ၼႂ်းဝၼ်းလိူၼ်လပ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇပႃး ၼၢမ်ႇၵၢမ်ႇၶဵဝ်ႈ ၸတႃႇဝုတ်ႉၵၢမ်ႇ တီႈမၼ်းဢူၼ်ႈမၼ်းပိူဝ်ႉ ယုမ်ႇလီၵိၼ်ဝၢၼ် သၢင်ႈတၼ်းယၼ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ပဵၼ်ဢၼ်သုမ်းဢလၢင်း တုၵ်ႉၶမႆႈၸႂ်ယူႇတႃႇသေႇ။ ႁႂ်ႈမၼ်းႁူင်မၼ်းႁၢႆ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် ဝၼ်းမိူဝ်ႈၼႆႉၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း တီႈလႆႈၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် တီႈသႅင်ႇမီးပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်း ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇလႆႈတီႈဢၼ်ၼႆႉၶႃႈ။ သုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 17 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 9 မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶုၶႃႈဢေႃႈ။ ပဵၼ်ပီပၢင်တၢႆးၶႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 9 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈ ဝၼ်းၵျႃႇသပတေး ဝၼ်းၽတ်းလႄႈၸၼေႇ ၸၼေႇလႄႈဝၼ်းၽတ်း ဝၼ်းသဝ်လႄႈၽတ်း ၽတ်းလႄႈသဝ်ၶႃႈ။ ၵျႃႇတေးလႄႈၸၼေႇၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈ ဝၼ်းၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇ ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ ပႅၵ်ႉသမ်ႉဝႃႈ ပဵၼ် 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း မႃးထိုင်ႁိူၼ်းထိုင်ယေး ၶမ်းဢမ်ႇပေႉလုၵ်ႈဝၼ်း မိူဝ်ႈၽုၵ်ႈဢမ်ႇပႆႇလီတႆႈဢဝ်ၶိုၼ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼေႃႈ ပဵၼ်ဝၼ်းတူၵ်းလိုၼ်းပႃးၶႃႈ။ ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်းထႅင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီပႃး ဢမ်ႇလီႁဵတ်းပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၸဝ်ႈတီႈၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် တေၸႃႉလူင်းၼႃႈၵၢၼ်မႂ်ႇၵေႃႈ ဢမ်ႇမီးၼမ်ႉတွၼ်းၽွၼ်းလီ မိူဝ်ႈၽုၵ်ႈငိူင်ႉဝႄႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် မိူဝ်ႈၼႆႉ တႆႈပႅတ်ႈယဝ်ႉၶႃႈ။ တေတႆႈဢဝ်ၶိုၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 20 ဢေႃႈ လႆႈၶႃႈၼေႃႈ။ ၼႂ်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်ႈတႅမ်ႈၶႃႈၼေႃႈ။ ၵႃႇထႃႇထူဝ်းတႄႉတႄႉ ၵႃႇထႃႇထူဝ်းတႅမ်ႈတႄႉတႄႉ ၵႃႇထႃႇၶိုၵ်ႉမုၼ်းတႄႉတႄႉ သြႃႇသမႃးတႄႉတႄႉ ၶိုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်ႇမိုဝ်းဝႆႈပၼ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပေႃးမႃးတၢင်းၼွၵ်ႈဝဵင်း ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝႃႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပဵၼ်ၼင်ႇၼႆၶႃႈ ဝၢႆႇၼႃႈၶိုၼ်ႈၵုင်းၼေႃႈ။ တၢင်းႁူၺ်ႈၽႃထမ်ႈပႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈယူႇၼႂ်းဝဵင်းၵဵင်းမႂ်ႇ ဢူဝ်ႈ မိူဝ်ႈၽုၵ်ႈတေၵႂႃႇၸႃႇၵဢေႃႈ။ ၸႃႇၵပူႇသိၼ်ၼၢႆးသိၼ် ဢၼုမေႃးတၼႃႇသႃႇထုၸွမ်း မိူၼ်ၼင်ႇပေႃႈလဵင်ႉတင်းမႄႈၸူဝ်ႈသၼ်သၢႆး မိူဝ်ႈၽုၵ်ႈတေၵႂႃႇႁပ်ႉပေႃႈႁပ်ႉမႄႈ တီႈပေၵႂႃႇၼွၼ်းၵျွင်းၼွၼ်းၵၢၼ် တေၵႂႃႇဝႄႉပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈၵျွင်းဝတ်ႉၽြႃးသိင်ဢေႃႈ။ လႆႈၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5။ ၸူမ်းသိူဝ်းၸွမ်း ပီႈၼွင်ႉပၢင်လူင် ပီႈၼွင်ႉလွႆလႅမ် ပီႈၼွင်ႉၼမ်ႉၸၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေလႆႈၶီႇၵႃးသီႇမၢၵ်ႇ မိူၼ်ၼင်ႇပိူၼ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 တၼင်းလႃႇ ဝၼ်းၸၼ်တီႈ 21 သွၵ်ႉၵျႃႇ ဝၼ်းသုၵ်းတီႈ 25 ၸမ်ၸမ်ၼႆႉၼေႃႈ။ ၼႂ်းလိူၼ်ၵဝ်ႈမႂ်ႇ တေမႃးသပ်းလႅင်းၼႄပၼ်ထႅင်ႈမိူဝ်းၼႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇတီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ် 8 လႆႈၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ တေလဵင်ႉၸဝ်ႈတီႈလႆႈဝၼ်းလႂ်ဢေႃႈ။ မိူဝ်ႈၽုၵ်ႈ ၸွင်ႇလီလဵင်ႉၶႃႈႁိုဝ်။ ဢမ်ႇလီလဵင်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၽုၵ်ႈမိူဝ်ႈႁိုဝ် တေမႃးသပ်းလႅင်းၼႄပၼ်ထႅင်ႈ သျႄးပၼ်ၼမ်ၼမ် ထွမ်ႇယိၼ်းၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇၽိင်ႈထုင်း တၢင်းၵျၢင်ႉလီၵမ်လီၶွင် ၶိူဝ်းတႆးႁဝ်းၸွမ်းၵၼ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢွၵ်ႇ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်တွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃးၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ သေလႄႈ လႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိတိပိ သေႃး ၽၵဝႃႇ ဢရဟံ သမ္မာသမ္ဗုဒ္ဓေႃး ဝိဇ္ဇာစရဏသမ္ပန္နော သုဂတေႃး လေႃးၵဝိတူ။ anuttaro purisadammasārathi satthā devamanussānaṃ buddho bhagavā. Mamaṃ hi vo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce maṃ anussareyyātha, atha dhammaṃ anussareyyātha.